ပဵၼ်ႁိုဝ် ၸဝ်ႈၸၢင်း။ မိူဝ်ႈၼႆႉလႆႈၶႅၼ်းၼႆႉၶႃႈ တူဝ်ၼိမ်ဢိတ်းဢွၼ်ႇ။ ဢေႃႈ။ ဢေႃႈ ပဵၼ်ႁိုဝ်ၽွင်ႈၶႃႈ ၸဝ်ႈ။ ဢေႃႈ မိူဝ်ႈၼႆႉ တူဝ်ၵေႃႈၼိမ်လီဢိတ်း ၸႂ်ၵေႃႈၼိမ်လီၵဝ်ႇဢိတ်းၼႃႇ မိူဝ်ႈၼႆႉတႄႉ။ ဢေႃႈ။ မိူဝ်ႈဝႃးမိူဝ်ႈသိုၼ်း ၼိမ်လိူဝ်မိူဝ်ႈဝႃးမိူဝ်ႈသိုၼ်းဢိတ်း။ မိူဝ်ႈဝႃးၵေႃႈ ၶႅၼ်းၼႆႉ မီးမိူဝ်ႈသိုၼ်းတႄႉ ပေႃးၵႃႈ မိူဝ်ႈဝႃးမႃးမိူဝ်ႈၼႆႉၵေႃႈ မိူဝ်ႈၼႆႉၵေႃႈ တူဝ်ၵေႃႈၼိမ်ၶိုၼ်ႈဢိတ်း ၸႂ်ၵေႃႈၼိမ်ၶိုၼ်ႈထႅင်ႈဢိတ်း။ ၼၼ်ႉတႄႉ မီးႁၢင်ႈၼေႃႈၶႃႈ။ မေႃဝႆႉဝၢင်းၸႂ်မႃးၽွင်ႈၼေႃႈ။ ဢေႃႈ။ လီ ၸဝ်ႈပၢင်ႇ။ ဢေႃႈ သႃႇ ၵေႃႈတႄႇၸႃႉၼင်ႈၼႆႉ မၼ်းၶိုၼ်ႈတီႈတူဝ်ယဝ်ႉၵေႃႈ မၼ်းယူႇယၢပ်ႇၼႃႇ။ မၼ်းၶိုၼ်ႈ ပႆႇၸဵပ်းပႆႇ မၼ်းၶိုၼ်ႈ ဢၼ်ၽိူဝ်ႇၸႂ်ယၢပ်ႇတႄႉၵေႃႈ ၶိုၼ်ႈလဵဝ်တူၺ်း ၶႅၼ်းမႃးဢိတ်း။ ဢေႃႈ မၼ်းၶိုၼ်ႈ ဢေႃႈ မၼ်းသမ်ႉၶိုၼ်ႈၸဵပ်း ၸဵပ်း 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 ဢေႃႈ သမ်ႉၶိုၼ်ႈ ပေႃးၸမ်တီႈယဝ်ႉမႃး သမ်ႉၶိုၼ်ႈမႆႈ မၼ်းပေႃးထိုင်ၶိင်ႇမၼ်းမႃး မၼ်းပဵၼ်ၼၼ် တိတ်းတိတ်း တင်းသၢမ်မဵဝ်းဢႃႈ ၸႃႉ။ မၼ်းတႄႇၸႃႉၼင်ႈ မၼ်းၵေႃႈၶိုၼ်ႈၼႆႉ ပေႃးၶိုင် ပေႃးၸူဝ်ႈမူင်းပၢႆပၢႆမႃး မၼ်းၸဵပ်း ပေႃးၸမ်တီႈယဝ်ႉမႃး သမ်ႉၶိုၼ်ႈမႆႈ ၼႆႉ မၼ်းလၢႆပၢတ်ႈ လၢႆပၢတ်ႈၵေႃႈ ပဵၼ်ၼၼ်တိၵ်းတိၵ်းဢႃႈ။ ၶၢမ်ႇလႆႈယူႇမႃး။ ဢေႃႈ ၶၢမ်ႇလႆႈ ၶၢမ်ႇလႆႈၶႃႈ။ မၢင်ပွၵ်ႈၵေႃႈ မၼ်းၸဵပ်းႁႅင်းမႃးၵေႃႈ မၼ်းၶႃၼႆႉ မၼ်းၶႂ်ႈ မၼ်းတူင်ႉ မၼ်းမိူၼ်ၼင်ႇမၼ်းတေၵၼ်ႈၵေႃႈ သမ်ႉၸႂ်ႈ မၼ်းတူင်ႉတီႈႁဝ်းၵေႃႈ မၼ်းၸဵပ်းမႃး။ ၸဝ်ႈၼင်ႈၸိူင်ႉႁိုဝ် ၼင်ႈထမ်ႇမတႃႇ ၼင်ႈၶတ်းၽဵတ်ႉဢႃႈ။ ဢေႃႈ မႁႃႇပရိၼ်ႇၼေႃႈ။ မၢင်ပွၵ်ႈၵေႃႈ မိူဝ်ႈဝႃးသွင်သၢမ်ဝၼ်းၼၼ်ႉ မၼ်းၸဵပ်းႁႅင်းပိူၼ်ႈတီႈၼႃႇ မၼ်းၸႂ်ၵေႃႈဢမ်ႇလီ ဢမ်ႇဝၢၼ် သုၵ်ႉသိၵ်ႉသုၵ်ႉသၵ်ႉၼႃႇ မၼ်းတၢင်ႇၽၢႆႇလဵဝ်ၵေႃႈ ၵေႃႈမီး။ ၼႆႉ ႁဝ်းၶၢမ်ႇၵႂႃႇတိၵ်းတိၵ်းၵူၺ်း။ ဢေႃႈၶႃႈ။ ႁဝ်းယိူၼ်ႉၵႂႃႇတိၵ်းတိၵ်းၵူၺ်းၼႃႇ။ ဢေႃႈ။ ဢေႃႈ ၸဝ်ႈသၢင်ႇၵၢင်လင်။ ဢေႃႈ ဝႆႈသႃၶႃႈ။ ပဵၼ်ႁိုဝ်ၵေႃႈ ၽိုၼ်ႉယူႇဝႃႈ ၵမ်းၼႆႉၼႆႉ။ 1 ဝၼ်း ၸင်ႇၽိုၼ်ႉၼိုင်ႈပွၵ်ႈယဝ်ႉၶႃႈ။ ဢေႃႈ 1 ဝၼ်း ၽိုၼ်ႉၼိုင်ႈပွၵ်ႈ။ တႄႇၸႃႉဝၼ်းထီႉ 7 ဝၼ်းထီႉ 8 ၽိုၼ်ႉႁေၵမ်း။ ဢေႃႈ မိူဝ်ႈၼႆႉၵေႃႈ မိူဝ်ႈၸဝ်ႉလႆႈၽိုၼ်ႉဢေႃႈ။ ဝၢႆးလင်ၼႆႉ မၼ်းပႆႇၽိုၼ်ႉဢႃႈ။ လွၵ်ႇၽိုၼ်ႉၶိုၼ်ႈ ၽိုၼ်ႉၼၼ်ႉၼႃႇ။ ဢေႃႈ။ ပေႃးမိူဝ်ႈလႂ်ၽိုၼ်ႉၵေႃႈ လႆႈထၢၵ်ႈဢႃႈ၊ ပေႃးၽိုၼ်ႉၵေႃႈ ဢမ်ႇလႆႈထၢၵ်ႈၼႃႇ။ ဢေႃႈ။ မိူဝ်ႈလႂ်ၽိုၼ်ႉမႃး လႆႈထၢၵ်ႈဢႃႈ။ ဢေႃႈ တေၶတ်းၸႂ်ၶႃႈ။ လီဢႃႈ။ ဢေႃႈ။ ပဵၼ်ႁိုဝ်ဝႃႈ။ ၸဵပ်းပုၼ်ႉယူႇၶႃႈ။ ၸဵပ်းၵႅၼ်ႇ မူၺ်ႇၼႆႉ။ ၶၢမ်ႇလႆႈယူႇမႃး။ ဢေႃႈ။ ဢေႃႈ။ ထၢမ်မဵဝ်းလူး ၶႂ်ႈထၢမ်ၼႆႉ မီးသင်ၶႂ်ႈထၢမ်။ ဢေႃႈ မိုဝ်းပေႃးတၢင်ႇၵၼ်ၼႆႉ ၸဵပ်း ၶႃၸဵပ်းၼႃႇ။ ပေႃးမႃးတၢင်ႇၵၼ်ၼႆႉ မၼ်းၵူၼ်ႈ။ ၸိူဝ်းၵေႃႈလႆႈယူႇ ယႃႇပေဢဝ်လူင်းၵေႃႈယဝ်ႉလႄႈ။ ဢေႃႈ။ ပဵၼ်လႆႈယူႇ။ ၸွင်ႇတူင်ႉမႃးၼႆႉ မိုဝ်းၼႆႉ ၶႂ်ႈၶႂ်ႈၶႂ်ႈ။ ဢေႃႈ မၼ်းတူင်ႉတၢင်းတႂ်ႈၵေႃႈယဝ်ႉဢႃႈ။ ဢေႃႈ။ ၼေႃႈ။ ဢေႃႈ။ ဢူဝ်ႇၶေႇ ဢဝ် ပေႃႈႁဝ်း ပဵၼ်ႁိုဝ်။ ပဵၼ်ၶႃႈ ဝႆႈသႃၸဝ်ႈလႄႈၶႃႈ။ ဢေႃႈ ၼႆႉၽွင်ႈ ၸဵပ်း မိူဝ်ႈၶမ်ႈမႃးၼႆႉ မၼ်းၸဵပ်းတႄႉၸဵပ်းဝႃႈ တူၵ်းၵႂႃႇၵေႃႈၸဵပ်း လူင်းၵႂႃႇဢမ်ႇၶႂ်ႈၸၢင်ႈဢႃႈ။ ဢေႃႈ မၼ်းၸဵပ်းတီႈၶေႃးတိၼ်ၼႆႉသေလႄႈ တင်းသူၼ်တင်းၼႆႉ မၼ်းၸဵပ်းလိူဝ်ႁႅင်းၼႃႇ။ လႄႈၵေႃႈ ၸဵပ်းဢဝ်ၶမ် ယၢမ်းလႂ်ၵေႃႈ မႃးၼင်ႈ မိူဝ်ႈၸဝ်ႉၼႆႉၵေႃႈ ၸဵပ်း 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 မိူၼ်ၵဝ်ႇၶိုၼ်း။ ၼႆႉ ၼင်ႈၶၢင်ႈၼႆႉတႄႉ ဢမ်ႇပေႃးထၢင်ႇဝႃႈၸဵပ်းၼႃႇ တိုၵ်ႉပေႃးယူႇပေႃး ၼင်ႈလီၼၼ်ႉၶႃႈဢႃႈ။ ၸဝ်ႈၶမ်ႈမႃးၼႆႉ ပႆႇၸဵပ်းမိူၼ်ၶမ်ႈမႃးၼႆႉ ဢဝ်မၼ်းလိူဝ်ႁႅင်းၼႃႇ မႃးၼႆႉ။ ၵႃဢမ်ႇၶႂ်ႈၸၢင်ႈ။ မၼ်းၵေႃႈလူဝ်ႇပဵၼ်ၸိူင်ႉၼၼ်ၵူၺ်းၼႃႇ ၼေႃႈ။ ၵေႃႈလူဝ်ႇ မၼ်းလူဝ်ႇၶၢမ်ႇလႆႈၵေႃႈယဝ်ႉ။ ထၢင်ႇၸဝ်ႈဝႃႈ ယႃႇပေၽိုၼ်ႉၼႆ ၶဝ်ၵေႃႈႁဵတ်းၸွမ်းၼင်ႇၼၼ်ၸဝ်ႈ။ ဢဝ်ၵႃႈတၢင်ႇသၢႆႉတိၵ်းတိၵ်း ၵေႃႈၽိုၼ်ႉမႃးၼႆ မၼ်းဢဵတ်း ၸဵပ်း ၸဵပ်းယွတ်ႈလႆႈယဝ်ႉ။ ဢေႃႈ။ မႃး တေၽၢၼ်ႇမႃးလႄႈ ႁၢင်ႈလၢႆႈၵႂႃႇလၢႆႈမႃး မိူဝ်ႈၸဝ်ႉႁဵတ်းမဵဝ်း မိူဝ်ႈလႃႈႁဵတ်းမဵဝ်းၼႆႉ မၼ်းလၢႆႈၵႂႃႇလၢႆႈမႃးၼႆႉ လၢပ်ႈၵႂႃႇလၢပ်ႈမႃးၼႆႉ တေဝႃႈၸၢင်ႈ မၼ်းၸဵပ်းလီလီၼၼ်ႉၼႃႇၼေႃႈ။ ဢေႃႈ ၸွင်ႇၼႆႉတႄႉၶႃႈ ဢမ်ႇလၢႆႈဢမ်ႇပဵၼ်ၼေႃႈ ၼႆၵေႃႈ မၼ်းၸဵပ်း ၸဵပ်း ၸဵပ်းဝႃႈ။ ဢေႃႈ လီဢႃႈ။ ပေႃႈႁဝ်းလူးပဵၼ်ႁိုဝ် ပဵၼ်ႁိုဝ်ၽွင်ႈ။ ပဵၼ်ႁိုဝ်ၽွင်ႈၼႆဝႃႈ။ ပဵၼ်ႁိုဝ်ၽွင်ႈၼႆဝႃႈ။ ၸဵပ်းဢူၺ်းဢီးတၼ်းၶႃႈယဝ်ႉ။ ၼႃႇ။ ၸဵပ်းဢူၺ်းဢီးတၼ်းၼႃႇ။ ဝႃႈၸဵပ်းဢူၺ်းဢီးတၼ်းၼၼ်ႉ။ ဢေႃႈ။ ဝႃႈၸဵပ်းဢူၺ်း ႁၢႆၵႂႃႇၵွႆး ယင်းယဵၼ်ဢဝ်တီႈၼၼ်ႉ။ ဢမ်ႇၶႅၼ်းလိူဝ်ၵဝ်ႇဢႃႈ ၶၢႆႉၽၢႆႇၼႆႉ ဢမ်ႇၶႅၼ်းမႃးလိူဝ်ၵဝ်ႇဢႃႈ ဢမ်ႇၸဵပ်းလိူဝ်ၵဝ်ႇဢႃႈ။ ဢၼ်ႁဵတ်းဝႆႉၼႆႉဝႃႈ ဢဝ်ၸမ်ဢိတ်း ဢဝ်ၸဝ်ႈဢွၵ်ႇမႃး ႁဵတ်းဢေႃႈ။ ဢမ်ႇၸႂ်ႈ ပေႃးႁဵတ်း ဢမ်ႇၸဵပ်းလိူဝ်ၵဝ်ႇဢႃႈ။ ဢမ်ႇၸဵပ်းလိူဝ်ၵဝ်ႇဢႃႈၼႆဝႃႈ။ ပေႃးၸဵပ်းလိူဝ်ၵဝ်ႇၶႃႈ ၶဵဝ်ႈဢိတ်းၼၼ်ႉၼႃႇ။ ဢိူဝ်ႈ မၼ်းၼူၼ်ႇၼင်ႈမိူၼ်ၽြႃးၼႆႉၼႆႉ။ ဢၼ်သၢဝ်ၼင်ႈသၢႆႉၼႆႉ မၼ်းၸဵပ်းလိူဝ်ၵဝ်ႇဢႃႈၼႆဝႃႈ။ ဢမ်ႇပေႃးၸဵပ်းဢႃႈၶႃႈ။ ဢူဝ်ႈ လၢတ်ႈတဵမ် ပၼ်ၼွင်ႉတၢၵ်ႇၼႆႉ ၼႃႇ။ ဢေႃႈ သႃႇထု။ ပေႃႈသၢမ်ဢေႇၼေႃႈ ပဵၼ်ႁိုဝ်။ ဢေႃႈ သႃႇထု ဝႆႈသႃၶႃႈ။ ၶႃႈတပႄးႁဝ်းတႄႉ ၸဵပ်းတႄႉၸဵပ်းယူႇ ဢမ်ႇၽိုၼ်ႉၶႃႈ ယဵၼ်လႆႈယူႇၶႃႈ။ မိူဝ်ႈပူၼ်ႉမႃးၼၼ်ႉတႄႉၵေႃႈ ၸဵပ်း ဢမ်ႇၶႂ်ႈယဵၼ်လႆႈၶႃႈၼေႃႈ။ ၸူဝ်ႈ 2-3 ဝၼ်းမႃးၼႆႉတႄႉၵေႃႈ ၸဵပ်းၵေႃႈၸဵပ်း ယဵၼ်ၵေႃႈယဵၼ်လႆႈ ၵူၺ်းၵႃႈ တိုၵ်ႉတူင်ႉတိုၵ်ႉၼိုင်ဢိတ်းၶႃႈဢေႃႈ။ မၼ်းဢမ်ႇၶၼ်ၽီလႆႈ ႁူဝ်မႃႇၼႆႉ ၸဵပ်းၼႃႇ ၵႅၼ်ႇၼႃႇ ပေႃးလႆႈဝဵၼ်ယုၵ်ႉဝဵၼ်ယုၵ်ႉၵၼ်ၶႃႈဢေႃႈ။ ၽိုၼ်ႉၵေႃႈယဝ်ႉၵႃႈ။ ဢေႃႈၶႃႈ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ ဢေႃႈ။ မႂ်ႇသုင်ၶႃႈ သႃႇထုၶႃႈ။ ပီႈၼုမ်ႇ ဢွၵ်ႇၼုမ်ႇ ပဵၼ်ႁိုဝ်။ ဢေႃႈ ဝႆႈသႃၶႃႈ။ ဢေႃႈ။ ၶႅၼ်းၼႆႉ ၶႅၼ်းဢဵၼ်ၶႃႈ။ ဢေႃႈ။ ၶႅၼ်းမႃးဢဵၼ်ၶႃႈ။ ဢေႃႈ။ မၼ်းၽိုၼ်ႉၵေႃႈ ၽိုၼ်ႉဢိတ်းဢိတ်းၶႃႈ။ ၽိုၼ်ႉၼွႆႉမႃးဢဵၼ်ၶႃႈ။ မေႃဝႆႉဝၢင်းၸႂ်မႃးၽွင်ႈဢႃႈ မိူဝ်ႈ။ ဢေႃႈၶႃႈ ၶႃႈဝႃႈ ၶႂ်ႈထၢမ်တူၺ်းဝႃႈ တူၺ်းဝေႇတၼႃႇၼႆႉ တူၺ်းဝေႇတၼႃႇၼႆႉ ဢၼ်တုၵ်ႉၶ ဢၼ်ၸဵပ်းၼႆႉၶႃႈ တၢင်ႇမဵဝ်းၼႆႉ တူၺ်းလႆႈၶႃႈ။ တၢင်ႇမဵဝ်းသမ်ႉ တေတူၺ်းသင်။ တူၺ်းမိူၼ်ဝႃႈ ႁဝ်းပျေႃႇၸိူင်ႉၼၼ်ၶႃႈ။ ဢမ်ႇလႆႈၼႃႇ။ ဢေႃႈ။ ဢမ်ႇလႆႈၼႃႇ ၸိူင်ႉၼၼ်။ ဢေႃႈ တူၺ်းပျေႃႇ ဢမ်ႇလႆႈၶႃႈၼေႃႈ။ မၼ်းဢမ်ႇလႆႈ။ ဢေႃႈ။ ၸဵပ်းၵေႃႈ ယင်းပျေႃႇႁႃႉ၊ ၸဵပ်းယင်းတူၺ်းပျေႃႇလႆႈႁႃႉ။ ဢမ်ႇၸႂ်ႈ ပိူၼ်ႈဝႃႈပဵၼ်ၼႆ ၶိုၼ်းဝႃႈ သပၢႆး သပၢႆး။ သပၢႆး။ မၼ်းႁႃလၢႆးပၢႆႈၵၼ်ၼႃႇၼႃႇ။ ယႃႇပေႁဵတ်းၸိူင်ႉၼၼ်ၼႃႇ။ ဢၼ်ၸဵပ်းလႆႈ ၶႂ်ႈၶႅၼ်းမႃး ဢေႃႈ ၶႅၼ်းၽၢႆႇ ၶႅၼ်းမႃးပေႃႇၽၢႆႇၼႆၶႃႈ။ ပေႃးၶႅၼ်းၽၢႆႇ ၶႅၼ်းမႃးပေႃႇၽၢႆႇၼႆၶႃႈ။ ၶႃၸဵပ်းပႂ်ႉၶႂႃႁၢႆ ဢဝ်ၶိုၼ်ႈမႃးၸဵပ်းတၢင်းသၢႆႉ၊ ၸဵပ်းတၢင်းသၢႆႉႁၢႆ ဢဝ်ၶိုၼ်ႈမႃးၸဵပ်းတီႈဢႅဝ်ၼႆၶႃႈ။ မၼ်းတိုၼ်းထမ်ႇမတႃႇမၼ်းၼႃႇ၊ မၼ်းတိုၼ်းၶၢႆႉတိၵ်းတိၵ်းဢႃႈၼႃႇ၊ ၶၢႆႉတိင်ႇ ၶၢႆႉတိင်ႇတိၵ်းတိၵ်းဢႃႈ၊ မၼ်းယူႇၵပ်းတီႈမၼ်းၵူၺ်း။ ဢေႃႈ။ မၼ်းပဵၼ်ထုင်းၸၢမ်ႇမၼ်းၼၼ်ႉ။ ဢေႃႈၶႃႈ။ ဢေႃႈ မၼ်းၽိုၵ်းယႃႇပေၽိုၼ်ႉၵေႃႈယဝ်ႉသေ ပိူဝ်ႈၼူမ်မၼ်းလႄႈ။ ဢေႃႈ။ ၸႂ်ယႃႇႁႂ်ႈၽိုၼ်ႉ။ ဢေႃႈၶႃႈ။ ၼေႃႈ။ လႆႈဢဝ်သီႇပွၵ်ႈဢေႃႈၶႃႈ။ ဢေႃႈ။ ဢၼ်ၽိုၼ်ႉ ဝၼ်းပုၼ်ႉၼႆႉ လႆႈသွင်ပွၵ်ႈ လႆႈသီႇပွၵ်ႈၶႃႈ။ ပေႃးၸိူင်ႉၼႆ တိတ်းဝႆႉထႅင်ႈ 10 ပွၵ်ႈဢႃႈ၊ တိတ်းဝႆႉထႅင်ႈ 40 ပွၵ်ႈဢႃႈ၊ တိတ်းဝႆႉထႅင်ႈ 10 ဝၼ်းၼႃႇ။ ဢေႃႈၶႃႈ။ ၼေႃႈ။ တေမႃးသၢႆႈၼီႈဢႃႈ ၸိူင်ႉၼၼ်တႄႉ လီယဝ်ႉငၢႆႈငၢႆႈတႄႉ။ ၵေႃႉၼႆႉလူတ်ႇ ၵေႃႉၼႆႉလူတ်ႇ။ ပႃးတူၺ်းတႄႉ။ ဘာမှတော့ မတွေ့ဘူးဗျာ။ ဟိုဥစ္စာ ဝေဒနာပဲ တွေ့တယ်။ ဝေဒနာ တွေ့တယ်။ ဟုတ်။ ပြင်တာတော့ မပြင်တော့ နဂိုကထက်တော့ ပိုမတ်နိုင်ပြီ။ ဝေဒနာက ခံနိုင်လာပြီပေါ့ ပိုပြီးတော့။ ခံတော့ခံ ရပြီနော်။ ဟုတ်။ ပြင်တော့ မပြင်တော့ဘူးနော်။ ဟုတ်။ မပြင်တော့ဘူး။ ဒါပေမဲ့ ဟိုဥစ္စာ တစ်ခု မေးချင်တာပေါ့။ အဲ့ ဝေဒနာနှစ်ခုက အရမ်းပေါ်နေဆို အဲ့ဒါ ဘယ်လိုကြည့်ရမှာလဲ။ နှစ်ခုလုံးက အရမ်း နှစ်ခုဆိုတော့ နှစ်ခုတော့ ရှိနော်။ ပါနာဆိုတော့ တစ်ခုလို့ကြည့်ရပြီ။ ကိုယ်စိတ်ထဲသန်တဲ့ တစ်ခုပေါ့။ မၼ်းမီးၸဵပ်းသွင်ဢၼ်မိူဝ်ႈ ဢၼ်လႂ်ၸဵပ်းလႄႈ ပိူၼ်ႈၵေႃႈတူၺ်းၼၼ်ႉ။ ဢေႃႈ နှစ်မျိုးတော့မဆိုး။ တစ်ခါတလေကျတော့ တစ်ခုက ပေါ့တယ်၊ တစ်ခုက ပိုနာတယ်။ ဒါပေမဲ့ တစ်ခါတလေကျတော့ နှစ်ခုလုံးကြီးက အတူတူလိုနာနေတယ်။ ဢေႃႈ ဢၼ်လႂ်မၼ်းႁႅင်းၵေႃႈ တူၺ်းၼၼ်ႉ၊ ပေႃးၸဵပ်းပဵင်းၵၼ်ၵေႃႈ တူၺ်းတင်းသွင်ဢၼ်ၼၼ်ႉ၊ ပေႃးၸဵပ်းပဵင်းၵၼ်ၵေႃႈ မၼ်းၸူႉၵၼ်ၼေႃႈ။ နာတဲ့ဟာကို အဓိကထားရှု။ အဲ့ဝေဒနာက တူနေတယ်ဆိုရင် ဝေဒနာတော့ ရပါပြီ။ ခုက အသွေးတွေ လွတ်သွား။ ဢေႃႈ ပေႃးၸႂ်ပျေႃႇတႄႉ မၼ်းၸဵပ်းတႄႉတႄႉၼၼ်ႉ၊ မၼ်းၸဵပ်းလဵၼ်ႈလဵၼ်ႈၼႆၼၼ်ႉ။ ပေႃးၸဵပ်းတႄႉတႄႉ မၼ်းပျေႃႇ။ အရမ်းနာနေတဲ့အချိန်ဆိုရင်တော့ နာမလာဆိုတော့ စိတ်တော့သွားတယ်။ နာလာပြီဆိုတော့ စိတ်တော့မသွားဘူး။ ဟုတ်တယ်။ နာတော့ နည်းနည်းပဲ။ ဟုတ်တယ်။ 100 ဆိုတော့ မဟုတ်ဘူးလေ၊ 50၊ 50 ပဲလေ။ 50 ဆိုတော့ စိတ်တော့သွားတယ်။ 90၊ 100 ဆိုတော့ စိတ်တော့ မသွားတော့ဘူး။ မသွားတော့။ ဒီမှာတော့ လာတယ်။ ဒါတော့ အဓိကတယ်။ အဓိကတယ်။ အနုရော မယံမလို့။ ဢူဝ်ႇၶေႇ။ ဟုတ်ကဲ့။ ပဵၼ်ႁိုဝ်ၵေႃႈ။ တင်ႈတႄႇမႃးၼင်ႈၵေႃႈ သၼ်ႇယူႇၶႃႈ။ ၵူၺ်းၵႃႈ လိုၼ်းလင်ၼႆႉၵေႃႈ ယွမ်းၵႂႃႇႁႄႉ၊ ပေႃးဝႃႈ ပွႆႇၸႂ်ၼႆၸိုင် မၼ်းၶႅၼ်းသၼ်ႇႁႅင်းၶႃႈ။ မိူၼ်ၶႃႈၵႂႃႇတီႈမိူင်းႁႆးၼႆႉ သၼ်ႇႁႅင်းတႄႉတႄႉၶႃႈ။ ပေႃးၶိုၼ်းမႃးၵႃႈၼႆႉတႄႉ ဢမ်ႇပေႃးသၼ်ႇႁႅင်းၶႃႈ။ ၵူၺ်းၵႃႈ ၵိုတ်းၵိုတ်းယူႇဢိတ်း ၵူၺ်းၵႃႈ ၶႃႈၵေႃႈ တူၺ်းၸွမ်းၶႃႈ။ ဢေႃႈ ၸိူင်ႉၼၼ်ၼႆၶႃႈ။ လွင်ႈၼင်ႈတႄႉၵေႃႈ ပႆႇႁတ်းၶတ်းၽဵတ်ႉၶႃႈ။ ပေႃးၶတ်းၽဵတ်ႉၼႆ သီႇပွၵ်ႈၼႆႉ တေၸၢင်ႈၶတ်းလႆႈၼိုင်ႈပွၵ်ႈၶႃႈ၊ သၢမ်ပွၵ်ႈၼႆႉ ၶႂ်ႈၶိုၼ်းပွႆႇၶႃလူင်းတိၵ်းတိၵ်းၶႃႈ။ ပေႃးဝႃႈ ၸဝ်ႈပၼ်တၢင်းႁၼ်ထိုင်ၸိူင်ႉၼႆတႄႉ ဝေႇတၼႃႇဢမ်ႇပေႃးႁၼ်ၶႃႈ။ ၼႆတႄႉ ၼင်ႈလၢႆၸူဝ်ႈမူင်းၵၼ်လႆႈဝႃႈ ၼႆတႄႉ ၵေႃႈ ဝေႇတၼႃႇမႃးဢေႃႈၶႃႈ။ မႃး မၼ်းဢမ်ႇပေႃးၽႂ်းၶႃႈ။ ဢေႃႈ ၸိူင်ႉၼၼ်ၵူၺ်းၶႃႈ။ ၽၢႆႇၶႂႃဢဝ်မႃး ၽၢႆႇသၢႆႉၵေႃႈ ယၢမ်ႈဢဝ်ႁဵတ်းယဝ်ႉဝႃႈ။ ၵူႈပွၵ်ႈတႄႉ တိုၼ်းပဵၼ်ၶႂႃသၢႆႉ ၵမ်းၼႆႉ ၸဝ်ႈႁႂ်ႈဢဝ်သၢႆႉတၢင်ႇၶႂႃၵေႃႈ ဢမ်ႇပေႃးမႃးၵျၢမ်းဢဝ်ၶႃႈ။ မႃးပဵၼ်မိူဝ်ႈပဵၼ်ပွၵ်ႈၵူၺ်းၶႃႈ။ ဢေႃႈ သူၸႂ်လႆႈၶႂ်ႈၶတ်းဢဝ်ၶႃႈ ၵူၺ်းၵႃႈ ပေႃးၶတ်းလႄႈ ပေႃးလွမ်လွမ်ပွႆႇၶႃၸဝ်ႈ သင်ဝႃႈႁဝ်းၶႃႈပဵၼ်ၵူၼ်းလၵ်ႉၼႆ ဢမ်ႇပေႃးၶႂ်ႈ သူၸႂ်လႆႈၶႂ်ႈၶတ်းၶႃႈ။ ဢေႃႈ ၶတ်းပေႃးတေႃႇပေႃးထိုင် 1 ၸူဝ်ႈမူင်းၶိုင်ႈပၢႆၼႆ မၼ်းၶႂ်ႈပွႆႇမႃးဢိတ်းဢေႃႈၶႃႈ မၼ်းႁႅင်းမႃးတိၵ်းတိၵ်းၶႃႈၼႃႇၼေႃႈ။ ပေႃးၶတ်းၵေႃႈ ယႃႇပေဢဝ်လူမ်းၼၼ်ႉၼႃႇ၊ ပေႃးၶတ်းယဝ်ႉၵေႃႈ ယႃႇပေဢဝ်လူမ်းၼၼ်ႉၼႃႇ။ ယႃႇပေဢဝ်လူမ်းၼႆၶႃႈ။ ၵေႃႈ ယႃႇပေလၵ်ႉၶိုၼ်းၼၼ်ႉၼႃႇ။ ဢေႃႈ။ မိူၼ်ပေႃႈဝႃႈၼၼ်ႉၼႃႇ။ ဢေႃႈ။ ပေႃးမၼ်းပေႉလႆႈၵေႃႈႁဵတ်းဢႃႈ၊ ပေႃးဢမ်ႇပေႉလႆႈၵေႃႈ ယႃႇပေႁဵတ်းဢႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးဢမ်ႇၸႂ်ႈမၼ်းယၢမ်ႈၼေႃႈ၊ ပေႃးမၼ်းထိုင်သွင်ၵေႃႈ။ ဢေႃႈ။ ပေႃးမၼ်းထိုင်သွင်ၼႆႉ မၼ်းပဵၼ်သင်ၼႃႇ။ ဢေႃႈ လီ။ ဢေႃႈ ၶႃႈလႆႈမီးၸိူင်ႉၼၼ်ၼႆၶႃႈ ၸဝ်ႈၶႃႈ။ ပဵၼ်ႁိုဝ် ၸၢႆးမိၼ်း။ ဢေႃႈ ၸဵပ်းလႄႈၸဵပ်းမႃးလိူဝ်ၵဝ်ႇ။ ၽိုၼ်ႉၵေႃႈ သၢမ်သီႇပွၵ်ႈဢႃႈ။ ၽိုၼ်ႉသၢမ်သီႇပွၵ်ႈ။ ဢလူဝ်း ယင်းၽိုၼ်ႉယူႇၼေႃႈ။ ဢေႃႈ မၼ်း ဝၼ်းၼိုင်ႈၸဵပ်းၼိုင်ႈ ၸႂ်ဢမ်ႇပျေႃႇဢႃႈ။ ၼိုင်ႈၸဵပ်း ၼိုင်ႈၸဵပ်း ၼိုင်ႈသင်ၵေႃႈ ၼိုင်ႈၸႂ်ဢမ်ႇပျေႃႇဢႃႈ ဝၼ်းၼိုင်ႈၸဵပ်းၼႆႉ။ ၼိုင်ႈ ပေႃးၸဵပ်းဢႃႈ ၸႂ်ဢမ်ႇပျေႃႇၼႆႉ။ ဢေႃႈ လႄႈၵေႃႈလီဢႃႈၼႃႇ။ ဝႃႈၸမ်တေယဝ်ႉမႃး ၶႅၼ်းတွၼ်းၼႃႇ။ ၸိူင်ႉၼႆတႄႉ ဢၼ်ယူႇလႆႈၼႆႉ ယူႇလႆႈယွၼ်ႉၸႂ်ပျေႃႇဢႃႈ ၸိူင်ႉၼၼ်။ ပေႃးၸႂ်ပျေႃႇၼႆႉ မၼ်းၸဵပ်းလူး။ ဢေႃႈ ဝႃႈၸႂ်ပျေႃႇ ပေႃးႁႃၸဵပ်းမႃး ၸႂ်ႁႂ်ႈၼိမ်မႃး ႁႂ်ႈၵူဝ်ၼၼ်ႉ။ ၵူဝ်လႆႈ ၵူဝ်မႃးၵေႃႈ ႁႃလၢႆး ၵူဝ်လၢႆးဢဝ်ၼႃႇ။ ႁႃလၢႆးၶွင်ယွင်ၼၼ်ႉၼႃႇ။ ၶတ်း ၶတ်းၸႂ်ယဵၼ်ၼႆႉ။ တီႈတႄႉတႄႉ မၼ်းလူဝ်ႇႁႂ်ႈၸႂ်ၼိမ်ၵၼ်ၼႃႇ။ ဝႃႈ ဝႃႈ။ ယႃႇပေႁႂ်ႈမၼ်းပိဝ်ၼၼ်ႉၼႃႇ။ ၵိလေႇသႃႇၼႆႉ မၼ်းၵႂႃႇပေႃးၸွတ်ႇၼေႃႈ။ ဢေႃႈ ၸႂ်ႈဢေႃႈ။ တႃႇတေတတ်းမၼ်းလႆႈၼႆႉ တေလႆႈတိုတ်ႉမၼ်းပွၵ်ႈမႃးမူတ်းမူတ်းၼႃႇ။ မိူၼ်ႁဝ်းဢၼုလေႃးမယၢၼ်ႇ ပေႃးမၼ်းမႃးၵိူတ်ႇပဵၼ်ဢၼ်ၼိုင်ႈၵေႃႈ ပေႃးႁဝ်းတတ်းၵေႃႈ မၼ်းၶၢတ်ႇၵမ်းလဵဝ်။ ဢေႃႈ။ ပေႃးဝႃႈၸႂ်ပိဝ်ၼႆႉ ၶႂ်ႈတတ်းၸိုဝ်ႈတတ်းယဝ်ႉ မၼ်းၶၢတ်ႇဢႃႈ။ မၼ်းၸူႉၵၼ်ၼေႃႈ။ ပဝ်ႉမၢႆမၼ်းၼၼ်ႉ လၢႆးဢၼ်ႁဝ်းႁဵတ်းၼၼ်ႉ ပဵၼ်ၸိူင်ႉၼၼ်။ ၵေႃႈပွၵ်ႈၼႃႈမႃးၵေႃႈ ၶတ်းၸႂ်မႃးထႅင်ႈ မႃးႁဵတ်းထႅင်ႈ။ လမ်ႇလွင်ႈတႄႉ ယႃႇပေၽိုၼ်ႉမၼ်းၵူၺ်းသေ မၼ်းယင်းၶၢမ်ႇမၼ်းၽိုၼ်ႉၼႆၼႃႇ။ ဝႆႈသႃၸဝ်ႈသြႃႇၶႃႈ။ ဢေႃႈ ၶႃႈပႆႇတႄႉၵေႃႈ မိူဝ်ႈဝႃးမႃးမိူဝ်ႈၼႆႉတႄႉၵေႃႈ ယွၼ်ႉပၢႆးယူႇလီ ယွမ်းဢိတ်းၼိုင်ႈလႄႈ ၽိုၼ်ႉၶႃႈ။ ဢေႃႈ တေၼႆႉၶႃႈ တႄႉၵေႃႈ တေၶတ်းၸႂ်တူၺ်းယူႇၶႃႈ။ တီႈတႄႉ ပေႃးမၼ်းၸဵပ်းမႃးတီႈၼႆႈ ႁဝ်းၵေႃႈဝူၼ်ႉတီႈၼႆႈဢႃႈ ၵေႃႈဝူၼ်ႉတိူဝ်ႉသႂ်ႇမၼ်းၼႃႇ။ ဢေႃႈ ပေႃးမၼ်းၸဵပ်းမႃး ၼႃႈဢူၵ်းမိူဝ်ႈ ဢေႃႈ တူၺ်းၶဝ်ႈၵႂႃႇတီႈၼႃႈဢူၵ်း ဢၼတ်ႉတ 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 ဝူၼ်ႉတီႈၼႆႈ ႁၢႆဢႃႈ။ ၶႃႈ ၶႃႈ ပဵၼ် မၼ်းယဵၼ်လႆႈၶႃႈ မၼ်း တႄႉမႃး ထူၺ်ႈၸႂ်ၵပ်းၼႆႉၶႃႈ ဝႃႈလႆႈမိူဝ်းၼိုင်ႈၶႃႈဝႃႈ။ မၼ်းပဵၼ် ဢသၢမ်ႇၸဵပ်း မၼ်းဢႃႁၢၼ်မီးၽိတ်းၼၼ်ႉၼႃႇ။ ဢေႃႈ တင်းၼင်ႇၼႆ ယင်းၶႂ်ႈပဵၼ်ထႅင်ႈၶႃႈ။ ယဵၼ်ၵေႃႈ မၼ်းလီၶႃႈ။ ဢႃႈ မဵဝ်းၼႆႉ မၼ်းယင်းၵွၼ်ႇၶႃႈ။ ဢေႃႈ လီဢႃႈ။ ပဵၼ်ႁိုဝ်ပွၵ်ႈ။ ဝႆႈသႃၶႃႈ ၸဝ်ႈသြႃႇ။ ဢေႃႈ တၢင်းတြႃးပၢတ်ႈၼႆႉတႄႉ ပုၼ်ႈတႃႇပေႃႈႁဝ်းတႄႉ လႆႈဝႃႈပဵၼ်ဢၼ်ၶႅမ်ႉလႅဝ်ၶႃႈ။ ၶွင်ၸႂ်ႉမႃးၸဵပ်းဢဝ်ၶႃႈၼေႃႈ တွင်ႈပွၵ်ႈၸဵပ်းၼႆတႄႉ ယႃႇပေထၢမ်ၶႃႈလႃႈ။ ဢၼ်ၼၼ်ႉတႄႉ မၼ်းပဵၼ်ၸီးဝိတ်ႉပရၸမ်ဝၼ်းႁဝ်းလႄႈ။ ၵူၺ်းၵႃႈ ပေႃးပွၵ်ႈႁဝ်းမႃးထတ်းတူၺ်းသၢမ်ပၢင်ၼႆႉၼႆ ပၢင်ၼႆႉၼႆႉ ၶႃႈဝႃႈ ပေႃးပုၼ်ႈတႃႇတူဝ်ၶႃႈၶႃႈ ၶႃႈဢဝ်ပေႉမၼ်းလႄႈ။ ဢေႃႈ ပေႉမၼ်းဢေႃႈၶႃႈ။ ၵူၺ်းၵႃႈ ပေႃးၸမ်ယဝ်ႉၼၼ်ႉ ဝေႇတၼႃႇၼႆႉ မၼ်းဢမ်ႇၶႂ်ႈၵျၢမ်းဝႆႉၶႃႈ ၸဝ်ႈ။ တင်းတႂ်ႈၶႃႈ တိၼ် ဢၼ်ၼႆႉတႄႉ ႁဝ်းၶႃႈဢမ်ႇၽိုၼ်ႉၶႃႈၼႃႇ။ ယႃႇ မၼ်းဝၢင်းၶပ်ႉႁႂ်ႈဢႅဝ်ၼႆႉ လိမ်ႇႁႂ်ႈၶတ်း ၶတ်းမႃးႁႂ်ႈၼႆၶႃႈလႄႈ။ ပေႃးဝႃႈတိၼ်ဢမ်ႇၶၢႆႉၼႆတႄႉ ဢမ်ႇပေႃး ဢမ်ႇပဵၼ်သင်ၵေႃႈၶႃႈယဝ်ႉ။ ဢမ်ႇပဵၼ်။ ၸိူင်ႉၼႆတႄႉ ဢမ်ႇၶၢႆႉၶႃႈ။ တႄႇဝႃႈ တၢင်းရၢင်ႇၵၢႆႁဝ်း တၢင်းတႂ်ႈၼႆႉ မၼ်းတေမိပ်ႇႁႂ်ႈႁဝ်းၶႂ်ႈၽိုၼ်ႉႁႃ သင်ဝႃႈမၼ်းၼၼ်ႉၶႃႈၼႄႇ။ မၼ်းမိူၼ်ၶႂၢၼ်းႁႃတီႈၼင်ႈၼၼ်ႉၶႃႈၼႃႇ။ ပေႃးၵႂႃႇၸပ်းၸုတ်ႈၵေႃႈ မၼ်းၵႅၼ်ႇၼႆၵေႃႈ ယူႇၵႂႃႇႁိုင်ဢိတ်းႁေၼႄႇ။ ပေႃးဝႃႈၸမ်တေယဝ်ႉၵေႃႈ မွၵ်ႈ 15 ၼႃးထီးၼႆႉ မၼ်းမွင်ဢေႃႈၶႃႈ။ 4-5 ဝၼ်းမႃးၼႆႉ တေပဵၼ်ၸိူင်ႉၼၼ်ၵမ်ႈၼမ်ဢေႃႈ တႃႇပေႃႈႁဝ်း။ ပေႃးမႃးတႅၵ်ႈၵၼ်တင်းပၢင်ထီႉၼိုင်ႈ ထီႉသွင် ထီႉသၢမ်ၼႆႉတႄႉ ၼင်ႇၼႂ်းရၢင်ႇၵၢႆၵေႃႈ မၼ်းမဝ်မႃး။ ဢေႃႈ ၸႂ်ႁဝ်းၵေႃႈ မၼ်းၸိူင်ႉႁိုဝ်ၶႃႈ မၼ်းႁွၼ်ႉမႆႈ။ သမ်ႉထႅင်ႈၵေႃႈ ပေႃးႁဝ်းလွင်းပွႆႇတူၺ်း ႁႂ်ႈမၼ်းၵႂႃႇႁႃလႄႇတူၺ်း မၼ်းယွမ်းလႄႇ မိူဝ်ႈလဵဝ် မၼ်းလႆႈယူႇၵပ်းတူဝ်ၵေႃႈဝႃႈ မၼ်းၵႂႃႇႁႃၼႃႇ။ ၵူႈပွၵ်ႈၼႆႉ မၼ်းၸႂ်ႈၸိူင်ႉၼႆၶႃႈ မၼ်းဝၢင်းဝႃႈၵမ်း မၢင်ဝၼ်းၵႂႃႇၵူႈတီႈ ဢၼ်တီႈႁဝ်းယၢမ်ႈၵႂႃႇမႃးၸိူင်ႉၼၼ် မၼ်းလႆႈပႃးႁဝ်းၵႂႃႇ။ မိူဝ်ႈလဵဝ်ၶႃႈ ၸႂ်ႉႁႂ်ႈပႃးဝၢင်းၶပ်ႉ ႁႂ်ႈမၼ်းပႃးမၼ်းမႃးႁႃႁဝ်း ပၼ်ၵႂႃႇႁႃ မိူဝ်ႈလဵဝ် ဢဝ်ယူႇၵပ်းတီႈဢေႃႈ။ ဢေႃႈ ၵေႃႈ တေလႆႈဝႃႈ ပေႃးတႃႇပေႃႈႁဝ်းတႄႉ မၼ်းၶႅမ်ႉလႅဝ်ၶႃႈ ပၢင်ၼႆႉတႄႉ ယိၼ်းလီယိၼ်းၸူမ်းၶႃႈ သြႃႇ မႂ်ႇသုင်ၶႃႈ။ ဢေႃႈ ၶႅမ်ႉၼႃႇ ၼၼ်ႉတႄႉ။ ဢေႃႈၶႃႈ ယိၼ်းလီၶႃႈ။ မၼ်းလူဝ်ႇႁဵတ်းၵႂႃႇတိၵ်းတိၵ်းဢႃႈ။ ပဵၼ်ႁိုဝ် သူမ်မုၼ်း။ ဢေႃႈ ၶႅမ်ႉဢေႃႈ။ ၵၢၼ်ၵၢင်ၼႂ် ၸဵပ်းၶႅမ်ႉဢႃႈ ၼွၼ်းၶႅမ်ႉဢႃႈ။ ၼွၼ်းၶႃႈ။ ႁႃး။ မၼ်းမၢင်ပွၵ်ႈမၼ်းဢူၼ်ႈၼႃႇလႄႈ မၼ်းၼွၼ်းၵႂႃႇၵေႃႉလဵဝ်မၼ်းၵေႃႈ ၽိုၼ်ႉမႃးၵဝ်ႇၵႃႈ။ ဢေႃႈ ၽိုၼ်ႉၶႃႈ မီးၵၢင်ၼႂ်ၼႆႉ ၶႅၼ်းမႃးဢိတ်းၼေႃႈ။ လီဢႃႈ။ ဢေႃႈ။ ပဵၼ်ႁိုဝ် ဢွင်ႇလူဝ်ႇ။ ဢေႃႈ ၸဵပ်းမႃး ၸဵပ်းၶႃႈ။ မၢင်ပွၵ်ႈၵေႃႈ ၶႂ်ႈငဝ်ဝႆႉၼႆၶႃႈ၊ ၶႂ်ႈငဝ်လပ်းဝႆႉၼႆ။ ဢေႃႈ။ ဢေႃႈ ဢၼ်ၼမ်ယူႇတႄႉ မီးယၢင်ႇၶႃႈ။ ဢေႃႈ လီ။ တၢင်းလင် ပဵၼ်ႁိုဝ်။ ဢေႃႈ ႁၼ်ၸဵပ်းဝႆႉၶႃႈ။ ၽိုၼ်ႉယူႇဝႃႈ ၽိုၼ်ႉလၢႆပွၵ်ႈဢႃႈ။ ၽိုၼ်ႉၼႆႉ ၽိုၼ်ႉဢေႇၼႆၵေႃႈ။ ဢေႃႈ ၽိုၵ်းယႃႇပေၽိုၼ်ႉၼႃႇ၊ ပေႃးဢမ်ႇၽိုၼ်ႉၼႆ ၶႅမ်ႉဢဝ်ၼႃႇ။ ဢေႃႈ ဢေႃႈ မီးၼႆၶႃႈ။ ၼႆႉ သႃႇထု ဝႆႈသႃႇၸဝ်ႈသြႃႇၶႃႈ။ ပဵၼ်ႁိုဝ်။ မီးၸဵပ်းၵူၺ်းဢေႃႈ ၸဝ်ႈသြႃႇၶႃႈ။ မၼ်းၸဵပ်းတီႈႁူဝ်ၵုမ်ႇ တိၵ်းတိၵ်းၵေႃႈ ၸဝ်ႈသြႃႇၶႃႈၼႃႇ။ မၼ်းၶႂ်ႈတီႈမၼ်းဢၼ်ၸဵပ်းမၼ်းၶႃႈ။ ဢေႃႈ လူဝ်ႇယဵၼ်လႆႈၵႃႈၼၼ်ႉၼေႃႈ။ ဢေႃႈၶႃႈ။ လူဝ်ႇၶၢမ်ႇလႆႈ လူဝ်ႇယဵၼ်လႆႈၵႂႃႇတိၵ်းတိၵ်း။ ဢေႃႈၶႃႈ။ လီဢႃႈ။ ဢေႃႈ။ ပဵၼ်ႁိုဝ်။ ဢေႃႈ ဢူႈၵေႃႈ လီယူႇၶႃႈ။ မၼ်းပဵၼ်ၸိူင်ႉမႃးၵေႃႈ ႁူႉၸွမ်းၼႆၵေႃႈ တတ်းၸွမ်းၼႆၼႆၶႃႈ။ တႄႇဝႃႈ ဢၼ်တင်ႈတႄႇဢူႈမႃးၼႆႉ ဢူႈယိူၼ်ႉလႆႈ ပရမၢၼ်းသီႇပွၵ်ႈၵႃႈ။ ၶၢႆႉႁႂ်ႈၼႆ ပဵၼ်ႇၶၢႆႉၼႆဢေႃႈ။ ဢဝ်တၢင်ႇဝႆႉတီႈသုင် ယဝ်ႉၵေႃႈ ဢူတ်းလႆႈ ဢၼ်တူၵ်းၵႂႃႇႁွင်ႈၵူၺ်း လႄႈ မီးပွၵ်ႈတေဢူႈဢွၵ်ႇဝႃႈၼၼ်။ ယဝ်ႉၵေႃႈ ဢၼ်သွင်ပွၵ်ႈ သၢမ်ပွၵ်ႈၼႆႉ တင်ႈၸႂ်ဢဝ်လူင်းၶႃႈ မၼ်းလိူဝ်ယၢပ်ႇၼႃႇ။ ဢေႃႈ လိူဝ်ၼၼ်ႉၵေႃႈ ဢမ်ႇမီးသင်ၶႃႈ တေယူႇၽိုၼ်ႉၶႃႈ။ ၼႆႉ ပဵၼ်ႁိုဝ်မႄႈ သၼ်ႇယူႇဢႃႈ။ သၼ်ႇယူႇ။ ဢိင်ဢုၵ်ႉဢိင်ဢႃႈ ၵေႃႈၼင်ႇလဵဝ်ဢႃႈ။ မေႃႁၢႆၵႂႃႇ။ ပဵၼ်ထၢတ်ႈလူမ်း ၸိင်ႇၵေႃႈ ဢမ်ႇၶႂ်ႈလႆႈ။ ဢေႃႈ မၼ်းတူင်ႉႁႅင်း ၸိင်ႇၵေႃႈ ဢမ်ႇၶႂ်ႈလႆႈဢႃႈ။ ပေႃးမၼ်းၼိုင်ႁႅင်းၵေႃႈ ဢႅဝ်ၵေႃႈ ၸပ်းလိူဝ်ၸႂ်။ ဢႅဝ်ဢမ်ႇမီးလူး၊ ၸဵပ်းၵေႃႈဢမ်ႇမီး။ ဢမ်ႇဝႃႈၸိူင်ႉၼၼ်ၼႃႇ။ ဢမ်ႇဝႃႈၸိူင်ႉၼၼ်။ ဢမ်ႇဝႃႈၸွပ်ႇပူမ်။ တေ လီဢႃႈ လီဢႃႈ။ လဵဝ် ပဵၼ်ႁိုဝ်လႃႇ ၼႆႉ ၽိုၼ်ႉယူႇဝႃႈ။ ဢေႃႈ ၸဵပ်းဢေႃႈၸဝ်ႈ။ ၸဵပ်းလိူဝ်ၸႂ်တီႈၶႃႈ ၸဵပ်းပႆႇယွမ်းၶႃႈၸဝ်ႈ။ ဢေႃႈ တူင်ႉၵေႃႈ တူင်ႉဢႃႈ မႃးပွၵ်ႈမႃး ၸဝ်ႈဝႃႈ ပေႃးဝႃႈမၼ်း တိၼ်ႁဝ်းတေယွၼ်ႇလူင်းၼႆၵေႃႈ ယုၵ်ႉၶိုၼ်ႈမႃးဢေႃႈၶႃႈ။ ၵေႃႈဝႃႈ မၢင်ပွၵ်ႈမႃး ပေႃးဝႃႈယိၼ်းသဵင်ၸဝ်ႈႁဝ်း ၸဝ်ႈႁဝ်းဢမ်ႇပၼ်တၢၼ်းဝႃႈႁင် ပေႃးယိၼ်းသဵင်ႁဝ်း ၸဝ်ႈဢႅမ်ႇၼႆ တိၼ်ၼႆႉ ဝေးလႃးမၼ်းႁပ်ႉလႆႈဢေႃႈၶႃႈၸဝ်ႈ။ ဝၢင်းပႅတ်ႈၵမ်းလဵဝ်ၶႃႈ ၼၼ်ႉလႄႈ ၸိူင်ႉၵၼ်မႃးႁိုင်ၼႃႇ။ ဢေႃႈ ၸဵပ်းႁႅင်းၼႃႇၶႃႈၸဝ်ႈ။ ဢေႃႈ မၼ်းဢဝ်ၶၢမ်ႇလႆႈၵၼ်။ ဢေႃႈၶႃႈၸဝ်ႈ ၶႃႈ။ ပဵၼ်ႁိုဝ်လႃႇ မႄႈၸိင်ႇၼၼ်ႉၼေႃႈ။ ၸဵပ်းႁႅင်းၶႃႈ။ မၢင်ပွၵ်ႈၵေႃႈၶၢမ်ႇလႆႈ မၢင်ပွၵ်ႈၵေႃႈဢမ်ႇဢူတ်းလႆႈၶႃႈ။ ဢေႃႈ ၶိုၼ်ႈယူႇဝႃႈၼႆႉ ၶိုၼ်ႈယူႇဝႃႈ။ ၶိုၼ်ႈပွၵ်ႈၼႆႉ မိူဝ်ႈၼႆႉ ၽိုၼ်ႉၸႂ်လိမ်ႇ မၼ်းၸဵပ်းၼၼ်ႉၶႃႈလူး။ ၸႂ်ႈ ၽိုၼ်ႉၽၢႆႇမၼ်းယူႇဝႃႈ။ ၶိုၼ်ႈၽၢႆႇ ပိၼ်ႇၽၢႆႇမၼ်းယူႇဝႃႈ။ လိမ်ႇၶႃႈ။ မၢင်ပွၵ်ႈၵေႃႈဢူတ်းလႆႈၶႃႈ ၸဵပ်းလိူဝ်ၼႃႇ။ မၢင်ပွၵ်ႈၵေႃႈဢမ်ႇဢူတ်းလႆႈ။ မၼ်းလူဝ်ႇၽိုၵ်း ယႃႇပေၽိုၼ်ႉၵေႃႈယဝ်ႉ။ ဢေႃႈၶႃႈ။ ပဵၼ်ႁိုဝ်ၽွင်ႈ။ ဝၢႆးႁႄႉ ၸဝ်ႈသြႃႇ ၸႂ်ႉပဵၼ်ႇၶႃၼင်ႈ တၢင်းလင်ၼႆႉ ၸဵပ်းမႃးလိူဝ်ၵဝ်ႇ။ ၼၼ်ႉၼႃႇ။ ၸဵပ်းၵူႈဝၼ်းၼႃႇၶႃႈ။ ၶိုၼ်ႈမႃးၵူႈဝၼ်းၼႃႇ။ ၸႂ်တႄႉ ၼိုင်မႃးလိူဝ်ၵဝ်ႇယူႇၶႃႈ။ ပေႃးၸဵပ်းမၼ်းၼမ်မႃးလိူဝ်ၵဝ်ႇၵေႃႈ ၸႂ်ၵေႃႈၼိမ်မႃးၵၼ်။ ဢေႃႈ မၢင်ဝၼ်းၸဵပ်းသၢမ်တီႈၵွၼ်ႇၼေႃႈ၊ မၼ်းၸဵပ်းမႃးမိူဝ်ႈလဵဝ်ၵၼ်ၸိူင်ႉၼၼ်ၼေႃႈ။ ပေႃးဝႃႈမၼ်းၸဵပ်းမႃးမိူဝ်ႈလဵဝ်ၵၼ်ၼႆႉ မၼ်းႁူႉၽဵင်ႇၵၼ်တင်းသဵင်ႈၵေႃႈ ႁဵတ်းၸိူင်ႉၼၼ်ၵႂႃႇၵူၺ်း။ ဢေႃႈ။ ပေႃးဝႃႈမၼ်းၸဵပ်းမႃးသၢမ်တီႈလႄႈ ဢၼ်လႂ်မၼ်းႁႅင်းလိူဝ်ပိူၼ်ႈၼႆၵေႃႈ ဢဝ်ၼၼ်ႉပဵၼ်ဢႃႇရမ်ႇမၼ ဢႃႇယုင်ႇ ဢဝ်တူဝ်ၼၼ်ႉၵေႃႈလႆႈ။ မၢင်ဝၼ်း ပေႃးမၼ်းၸဵပ်းမႃးသၢမ်တီႈၸွမ်းၵၼ်ၸိူင်ႉၼႆ ၸႂ်သုၵ်ႉသၵ်ႉၼႃႇၶႃႈ။ ၼိုင်ႈမၢတ်ႈၼိုင်ႈၸရမ်ႇ ၸိူင်ႉၼႆၵေႃႈမီးယူႇဢေႃႈ။ တႄႇဝႃႈ တေလႆႈတူၺ်းဢၼ်ၼိုင်ႈတႄႉၶႃႈၼေႃႈ။ တူၺ်းဢၼ်လဵဝ်ဝႆႉ။ ဢေႃႈ။ ယႃႇပေဢဝ်မႃးၸူးၵၼ်တင်းသၢမ်။ ဢေႃႈ။ ၵမ်းမၼ်းၵႂႃႇတၢင်းၼႆႉ ၵႂႃႇတၢင်းၼႆႉ ၵႂႃႇတၢင်းၼႆႉ မၼ်းႁႂ်ႈႁဝ်းပၼ်ႇႁိူဝ်ႉဝႆႉ။ ဢၼ်လႂ်သၢမ်တူဝ်ၼႆႉမၼ်း ဢၼ်လႂ်မၼ်းႁႅင်းႁၢဝ်ႈလိူဝ်ပိူၼ်ႈၵေႃႈ တူၺ်းဢၼ်ၼၼ်ႉၵူၺ်း။ ဢေႃႈ။ ဢၼ်လႂ်မၼ်းတိူဝ်ႉၸႂ်လီၵေႃႈ တူၺ်းဢၼ်ၼၼ်ႉၵူၺ်း။ ပေႃးႁဝ်းတေၵႂႃႇဢဝ်မႃးတူၺ်းတင်းသၢမ်ဢၼ်မၼ်းဢမ်ႇလႆႈ။ ဢေႃႈၶႃႈ။ ဢၼ်လႂ်ၵေႃႈမၼ်းလီတူၺ်းဢမ်ႇလႆႈ။ ဢေႃႈ မဵဝ်းတႄႉ ဢမ်ႇမီးသင်ၶႃႈ။ ပဵၼ်ႁိုဝ် ယွတ်ႈသႅင်ၶမ်း။ ဝႆႈသႃၶႃႈၸဝ်ႈ။ ၶႅမ်ႉ ဢူဝ်ႇၶေႇယူႇၶႃႈ ဝၼ်းၼႆႉ။ ယဝ်ႉၵေႃႈ ၽိုၼ်ႉၵေႃႈ ဢမ်ႇလႆႈၽိုၼ်ႉၶႃႈ။ တင်ႈတႄႇမႃးၵေႃႈ ဢမ်ႇလႆႈၽိုၼ်ႉႁႂ်ႈၵမ်း။ ဢၼ်ၸဵပ်းၼႆႉတႄႉ ၶူင်ထီႈ ၸဵပ်းဢေႇၸႂ်။ ၸဵပ်းဢေႇၸႂ်။ ၸႂ်ၵေႃႈ ၼိမ်မႃးယူႇၼေႃႈ။ ၼိမ်ၶႃႈ ဢေႃႈ ပဵၼ် တင်ႈတႄႇမႃးၼႆႉ ဝၼ်းသွင်ဝၼ်းၵေႃႈ ယဝ်ႉပျေႃႇဢိတ်းၼိုင်ႈ။ ယဝ်ႉၵေႃႈ တင်ႈတႄႇၼၼ်ႉမႃးၵေႃႈ ဢမ်ႇပျေႃႇ။ ဢူဝ်ႇၶေႇ။ ယဝ်ႉၵေႃႈ ဢၼ်ၼႆႉၼႆႉ ဢၼ်ယုၵ်ႉဢႅဝ် ယုၵ်ႉၵႂႃႇယုၵ်ႉမႃးၼႆႉ မၼ်းတိုၼ်းပႆႇ ဢၼ်ၼႆႉတႄႉ မၼ်းၸၢင်ႈၼိမ်တႄႉ။ ဝၢင်းတႄႉ ဢမ်ႇလႆႈဝၢင်းၶႃႈ။ လီဢႃႈ ပေႃးမၼ်းၽိုၼ်ႉၵေႃႈယဝ်ႉ။ ၶႃႈ။ ယဝ်ႉ သၢၼ်သႅင်ၼေႃႈ ပဵၼ်ႁိုဝ်။ မိူဝ်ႈၼႆႉလိူဝ်ၸႂ်။ ဢေႃႈ ဢူတ်းဢမ်ႇလႆႈၽိုၼ်ႉယဝ်ႉၶႃႈ။ ဢေႃႈ ၽိုၼ်ႉယူႇၼေႃႈ။ ၽိုၼ်ႉလွပ်ႈၼိုင်ႈ ၽိုၼ်ႉလွပ်ႈၼႆႉ။ ပေႃးၸမ်တေဢွၵ်ႇ ၶႆႇမႃး ၵႆႇပေႃးတေတႅၵ်ႇ ဢဝ်ၽိုၼ်ႉၼၼ်ႉၼေႃႈ။ ၼေႃႈ။ ၶႆႇမၼ်းပေႃးတေဢွၵ်ႇ မၼ်းၼႆႉ ဢၼ်ၼၼ်ႉၼႆႉ ၶမ်ၶိုၼ်းၼႆႉ။ မၼ်းထူၼ်ႈပႆ။ ဢၼ်ၼႆႉ လီ မၼ်းလူဝ်ႇၶၢမ်ႇၵႂႃႇတိၵ်းတိၵ်းၼႆႉ တိၵ်းတိၵ်းၼႃႇ။ ဢေႃႈၶႃႈ။ ပီႈဢိၼ်ႇၼေႃႈ ပဵၼ်ႁိုဝ်။ ၶႃႈၵေႃႈဢမ်ႇလႆႈၶႃႈ မိူဝ်ႈၼႆႉ။ မၼ်းၸဵပ်းၼႃႇလႄႈ လႆႈယုၵ်ႉၶႃၶိုၼ်ႈၼိတ်းၼိုင်ႈဢေႃႈ။ ဢေႃႈ မိူဝ်ႈၼႆႉ ဢမ်ႇပေႃးလႆႈတြႃး။ ယၢမ်းၸဝ်ႉ ၸဝ်ႈႁဝ်းႁေႃးတြႃးၵေႃႈ ငဝ်းသုၵ်ႉၵႂႃႇသုၵ်ႉမႃး သုၵ်ႉၵႂႃႇသုၵ်ႉမႃး။ ၸဝ်ႈႁဝ်းယင်ႉၵႂႃႇၵေႃႈ ဢဝ်လႃႈ မၼ်းၸဵပ်းမႃးၵေႃႈ ယုၵ်ႉၶိုၼ်ႈၼိတ်းၼိုင်ႈ ၶႃၼႆႉ မၼ်းယုၵ်ႉဢွၵ်ႇၼင်ႇၵဝ်ႇ တႄႇဝႃႈ မႃးၽိုၼ်ႉၼင်ႇၵဝ်ႇ တႄႇဝႃႈ ယုၵ်ႉၶိုၼ်ႈၼႃႇ။ ဢေႃႈ မၼ်းၼႆႉ ဢမ်ႇလႆႈတြႃး မၼ်းၼႆႉ ယွမ်းႁဝ်းဝႃႈ ဢမ်ႇလႆႈ မၼ်းၼႆႉတႄႉ။ တေပႆၽိုၼ်ႉၵေႃႈယဝ်ႉ။ ဢေႃႈ ဢေႃႈ ၼၼ်ႉ ၽိုၼ်ႉၼင်ႇၵဝ်ႇၶႃႈ။ မႄႈဢွၵ်ႇပဵၼ်ႁိုဝ်ၵွၼ်ႇ။ ၶၢမ်ႇလႆႈယူႇၼေႃႈ။ ၼိမ် ၼိမ် ၽိုၼ်ႉ ၼိမ် ၼိမ် ၼိုင် ၼိုင်။ ဢေႃႈ။ မိူၼ်ၼိမ်ၵေႃႈၼိမ်ယူႇၶႃႈ မိူၼ်ၼိုင်ၵေႃႈၼိုင်ယူႇၶႃႈ။ ၸဵပ်းလီယူႇဢႃႈ။ ၸဵပ်းယူႇ မၼ်းပွၵ်ႈၵေႃႈ မၼ်းပေႃးၸဵပ်း ပေႃးဝၢင်းၸႂ် ဝၢင်းၸႂ် ၸိုင်ဢမ်ႇၸဵပ်းၶႃႈ။ ဢၼ်ပီပွၵ်ႈၼိုင်ႈၼႆႉ ၼင်ႈၼႆလႄႈ ၸႂ်ပျေႃႇ ပေႃးတူၺ်းၶဝ်ႈၵႂႃႇမိူဝ်ႈလႂ်ၵေႃႈ ဢၼ်ၸဵပ်းမၼ်းၼႆႉႁၢႆၵႂႃႇၼႆႉ ထိုင်ၵႂႃႇၼွၼ်းၵေႃႈ ယင်းၸႂ်ပျေႃႇ မီးဝၼ်းမီးပွၵ်ႈလဵဝ်ၵူၺ်းၶႃႈ။ ဢေႃႈ။ ဝႃႈမၼ်းၸဵပ်းဢဝ်ယဝ်ႉ ယင်းႁဝ်းမေႃဝၢင်းၸႂ်လႄႈ မၼ်းပျေႃႇဢႃႈ မေႃၽုၵ်ႈမႃးႁဵတ်းၵေႃႈ မၼ်းၸဵပ်းမိူၼ်ၵဝ်ႇၶႃႈ။ ၸဵပ်းဢႃႈ ၸဵပ်းယူႇ ပေႃးတီႈယဝ်ႉၼႆႉၵေႃႈ ၸဵပ်းယူႇ တႄႉႁိုဝ်ၸဵပ်းၼမ်ၼမ် မိူၼ်ပိူၼ်ႈၼႆႉ မၼ်းဢမ်ႇပေႃးၸဵပ်းတိူဝ်ႉ ပေႃးဝႃႈႁဝ်းဢမ်ႇတၢင်ႇသုင်ၶႃႈ။ ဢေႃႈ။ တၢင်ႇတႅမ်ႇၵူၺ်း တႄႉၸဵပ်းလႄႈ ပႅပ်ႇမိူၼ်ပွၵ်ႈ ပေႃးၵိၼ်ယႃႈဢေႃႈၵေႃႈ ငဝ်လပ်းဢႃႈ။ ၵိၼ်ယႃႈမုမ်ႇမၼ်းၼႆႉ ယႃႈလိတ်ႈယႃႈမၼ်းသဵင်ႈဢွၵ်ႇပႆ ၸဝ်ႈၵႆႉငဝ်လပ်းဢႃႈ ငဝ် ငဝ် ငဝ်ဢေႃႈၶႃႈ ထိင်းတူဝ်ဢမ်ႇလႆႈဢၼ်ၼၼ်ႉၶႃႈ။ လီဢႃႈ။ ပဵၼ်ႁိုဝ် ပီႈဢုၼ်ႇ။ ႁႄႇလူဝ်ႇ ၸဵပ်း မိူဝ်ႈၼႆႉၼႆႉ ၸဵပ်းတႄႉ ပၢႆလႃႇၼႆႉၼႆႉ။ တၢင်ႇဝၼ်းၼႆႉ ၶႅၼ်းၼိုင်ႈၼိုင်ႈ မိူဝ်ႈပၢႆလႃႇၼႆႉ ဢဝ် ဢူတ်းဢူမ်ၶႃႈလႆႈဢဝ်။ ပေႃးၶႂ်ႈႁၢႆဢဝ် ၸဝ်ႈသြႃႇ။ တေပႆႁၢႆၵေႃႈယဝ်ႉ။ ဢၢႆပိူၼ်ႈၼႆႉ ႁၢႆဢဝ်။ ႁၢႆၼႂ်းၸႂ်ၵေႃႈယဝ်ႉ။ ႁၢႆၼႂ်းၸႂ် ဢူတ်း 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 လႆႈၵမ်းၵေႃႈ မွၵ်ႈ 10 ၼႃးထီးၵေႃႈ ၸဝ်ႈသြႃႇပုင်ႇ ဢလူဝ်း ၸေႃႇၸႂ်ဢႃႈ။ ၽိုၼ်ႉတဵမ်ၽိုၼ်ႉၼင်ႇၵဝ်ႇ မၼ်းၸဵပ်းၵေႃႈ ဢူတ်း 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 ဢဝ်ဝၼ်းသုတ်းထၢႆႉ ဢဝ်တိုၼ်းၽိုၼ်ႉ။ ပေႃးၽိုၼ်ႉၵေႃႈ ၵူဝ်မၼ်းယၢမ်ႈ မၼ်းၽိုၼ်ႉ။ ၼၼ်ႉၼႃႇ လီဢႃႈ။ ပီႈၸၼ် ၶၢမ်ႇၼေႃႈ ပဵၼ်ႁိုဝ်။ ၸဵပ်းၵေႃႈ ဢူတ်းလႆႈယူႇ ၸဝ်ႈသြႃႇ မိူဝ်ႈၼႆႉ ၸဵပ်းဢိတ်းၼိုင်ႈ။ တႄႇဝၼ်းၵေႃႈ ၵႅၼ်ႇလိူဝ်မိူဝ်ႈဝႃးမိူဝ်ႈသိုၼ်း ပေႃးၸဵပ်းၵေႃႈ ဢူတ်းဢဝ် မၼ်းၵေႃႈႁၢႆၵႂႃႇပဵၼ်ၵမ်း မၼ်းၵေႃႈမႃးပဵၼ်ၵမ်း။ ဢူၺ်း ၽိုၼ်ႉတႄႉ ၽိုၼ်ႉၼေႃႈ။ ၽိုၼ်ႉ ၽိုၼ်ႉၶႃႈ။ လီ။ ၼႂ်းၸႂ်ၵူၺ်း သဵင်ပုၵ်ႉ။ လဵပ်ႈလွႆး။